မၼ်းမႆႈမႆႈလူၵ်ႈ ဢဵၼ်တိုၵ်ႉယိုတ်ႈၶႃႈၼၼ်ႉၼႃႇ တူၺ်းလူး ဢဵၼ်တိုၵ်ႉႁူတ်းၶဝ်ႈႁူတ်းဢွၵ်ႇၶႃႈၼႃႇ မိူၼ်တိုၵ်ႉ ဢူဝ်ႈ ႁတ်းဢႃႈၼေႃႈ ၵူၼ်းမိူင်းၼႆႉၼေႃႈ။ ဢဝ်ၼမ်ႉမၼ်းမႆႈမႆႈလူၵ်ႈ ယဝ်ႉၵေႃႈ မႃးသႂ်ႇၼိူဝ်တွင်ၶႃႈၼႃႇ။ ဢဝ်ၶၢဝ်းႁွမ် ဢဝ်ဝႂ်ယၢင်ႇၵေႃႈ မႃးသႂ်ႇ ယဝ်ႉၵေႃႈ ႁေႃႇၶႃႈၼႃႇ။ မၼ်းတေၵႃႈယၢင်ႇ ႁႂ်ႈတေႁေႃႇပိူဝ်ႈ ဢလူၺ်း တွၼ်ႈတႃႇသႂ်ႇၼႃႈၼႆႉ တိုၵ်ႉတေလႆႈႁေႃႇၼေႃႈ။ တူၺ်းထႅင်ႈဢၼ်ၵေႃႈ ဢမ်ႇလႆႈႁဵတ်းသင်ၼႃႇ ထႅင်ႈဢၼ်ၼႃႇ သႂ်ႇလူင်းႁႂ်ႈၼၼ်ႉ လၢႆယၢင်ႇၵေႃႈ ပိူၼ်ႈယႃႉတၢင်းၼႃႈ မၼ်းယႃႉတၢင်းလင် လူၵ်ႈမၼ်းမေႃၼႃႇ ႁဵတ်းႁႂ်ႈမၼ်းယၢပ်ႇၼႆႉၼႃႇ တူၺ်းၶႃႈလူး။ ဢဝ်ၶဵင်ႇမႃးသွႆးထူဝ်ႇ သွႆး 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 ၽၵ်းတႃလုင်းၵေႃႈ သွႆးၼိူဝ်ၽႃႉႁႂ်ႈၼၼ်ႉၼေႃႈ ဢေႃႈ ၵတ်ႉၶႅၼ်ႇ သွႆးသႂ်ႇၼိူဝ်ၶဵင်ႇၶႃႈၼႃႇ။ ၽတ်းၵႂႃႇၽတ်းမႃး ယဝ်ႉၵေႃႈ ဢဝ်ဢွၵ်ႇမႃး